ၽႂ်လႆႈသင်ႇသွၼ်သူ ႁႂ်ႈသူႁဵတ်းၸိူင်ႉၼႆလႃႇဢေႈ။ ႁႃး ၶုၼ်ယိင်းဢွၼ်ႇ ၶုၼ်ယိင်းဢွၼ်ႇ ဢၼ်ၶႃႈလၢတ်ႈၼႆႉ ဢၢႆႈၼႆႉၶႃႈႁႃႉ။ ၶဝ်မႃးႁႃလွင်ႈသုၵ်ႉယုင်ႈၵၼ်ၼႆၶႃႈဢေႃႈၼၼ်ႉ။ ၶႃႈတိုၵ်ႉတေသင်ႇသွၼ်ၶဝ်ယူႇၶႃႈဢေႃႈ။ ယၢမ်းၼၼ်ႉ မၼ်းၵေႃႈၺႃးၵိၼ်ၽႃႇမိုဝ်းႁေ ၵႂၢမ်းမဝ်းႁူမဝ်း ၼႃႈၵေႃႈမႆႈဝိုတ်ႉဝႆႉမႃးၵေႃႈ။ ဝႃႈႁိုဝ်ၶႃႈၵေႃႈ ၶုၼ်ယိင်းဢွၼ်ႇႁဝ်း ႁူႉၸၵ်းၵၼ်တင်းၶဝ်ယူႇၼႆၶႃႈႁႃႉၼႆႉ။ မၼ်းပဵၼ်ၵႂၢမ်းလႆႈ ၶဝ်ႁဵတ်းၸိူင်ႉႁိုဝ် ႁူႉၸၵ်းၵၼ်တင်းမႄႈလဵင်ႉလူင် ၵူၼ်းႁၢင်ႈလီၶဝ်လႃႇၼႆႉ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၺႃးၵိၼ်ထႅင်ႈႁေ ၵႂၢမ်းမဝ်း။ ဢိုတ်းသူပ်းသူဝႆႉ ယႃႇပေမႃးသုၵ်ႉယုင်ႈၸွမ်းၼွင်ႉၸၢႆးႁဝ်း။ ႁဝ်းပေႃးတေတႄႇၼႃႈႁိူၼ်းၸွမ်းၶဝ်ယူႇယဝ်ႉၼႆ ၶဝ်ပေႃးတေမႃးယူႇၸွမ်းႁဝ်းယူႇယဝ်ႉ။ ယိင်းၵေႃႉၼႆႉၵေႃႈ မိူဝ်ႈလႆႈငိၼ်းၸိူင်ႉၼၼ် ပဵၼ်ဢၼ်ၸႂ်လမ်သေ ၸင်ႇလၢတ်ႈဝႃႈ ႁဝ်းတေႁွင်ႉပီႈသၢင်ႁဝ်းမႃးႁႃသူယၢမ်းမိူဝ်ႈလဵဝ်ၼႆႉ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈႁွတ်ႈမႃးထိုင် ၽႂ်လႂ်ႁဵတ်းႁၢႆႉၵေႃႉႁၵ်ႉႁဝ်းလႃႇဢေႈ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ သုမ်းၵၢၼ်ႉၸၢႆးသိူဝ်းမၼ်းမႃး ပဵၼ်လၢႆပွၵ်ႈလၢႆၵမ်း ၵေႃႈဢမ်ႇပႆႇလၢပ်ႇႁႄႉ။ ၸင်ႇၵဝ်ၵႂႃႇတၢင်းလႂ်ၵေႃႈ မႃးႁၼ်မႂ်းသေသေၼႆမႃး။ မိူဝ်ႈယႃႉၼႃႈၵၢၼ်ၵဝ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈယူႇ ႁဵတ်းၼႆတိၵ်းတိၵ်းၼႆ ၵူၺ်းၶတ်းလူမ်းၵၼ်ၼႃႇမႂ်း။ ယဝ်ႉၵေႃႈ ၸင်ႇလၢတ်ႈတီႈၼၢင်းသိူဝ်းမၼ်းဝႃႈ သူဝူၼ်ႉလီယဝ်ႉႁႃႉ သူမႃးယူႇၶၢင်ႈၽူႈၸၢႆးၵေႃႉၼႆႉၼႆႉ။ ႁဝ်းဝူၼ်ႉလီၼႃႇယဝ်ႉဝႃႈ လွင်ႈၼႆႉတေႁဵတ်းႁႂ်ႈႁဝ်းတင်းသွင်ၽၢႆႇ လႆႈပဵၼ်ၽူႈၶဵၼ်ၵၼ် ယွၼ်ႉပိူဝ်ႈဢၢႆႈၽူႈၸၢႆးပႅတ်ႉလၢႆလူင်ၼႆႉဢိူဝ်ႈၼႃႇ။ ယႃႇပေဝႃႈၸိူင်ႉၼၼ်လႄႈ လွင်ႈၼႆႉမၼ်းဢမ်ႇၵပ်းၵၢႆႇၸွမ်းၵၼ်တင်းႁဝ်းၼႃႇ။ တင်းသဵင်ႈတင်းမူတ်းၼႆႉ ပဵၼ်ယွၼ်ႉပိူဝ်ႈသူၼၼ်ႉလၢႆလၢႆဢိူဝ်ႈၼႄႈ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈသေ သင်ႇႁႂ်ႈၵူၼ်းမႃးဢၢၼ်းတေႁဵတ်းႁၢႆႉၸၢႆးသိူဝ်းမၼ်းထႅင်ႈယူႇၼင်ႇၵဝ်ႇ။ ယၢမ်းၼင်ႇၼၼ် ၽူႈယိင်းၵေႃႉလႆႈၸႂ်ၸၢႆးသိူဝ်းမၼ်းထႅင်ႈၵေႃႉၼိုင်ႈၵေႃႈ ၸင်ႇလႆႈႁွတ်ႈမႃးထိုင် ၽႂ်လႂ်ႁဵတ်းႁၢႆႉၶဝ်။ ဢူဝ်း ႁိူၺ်း သူမႃးႁဵတ်းသင်တီႈလႂ်လႃႇၼႆႉ ၶုၼ်ယိင်းဢွၼ်ႇဢိူၺ်။ ၵေႃႈႁဝ်းမႃးႁႃၵေႃႉႁၵ်ႉႁဝ်းၼၼ်ႉၼႃႇ။ ႁိူၺ်း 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 ႁဝ်းပဵၼ်ၵေႃႉႁၵ်ႉႁဝ်းၵူၺ်းႁိုဝ်လႃႇၼၼ်ႉ။ ၸၢႆးၼႆႉၵေႃႉၼႆႉၵေႃႈဝႃႈ ႁိူၺ်း ႁဵတ်းၸိူင်ႉႁိုဝ်လႄႈ ၽူႈယိင်းသွင်ၵေႃႉၵေႃႈ ယူႇၸွမ်းၶဝ်ၼႆႉၼႃႇ ဢၢႆႈၵူၼ်းၽၢၼ်ၼႆႉမႃး။ ၸႂ်ႈယဝ်ႉဝႃႈ ႁဝ်းသွင်ၵေႃႉၼႆႉယဝ်ႉ ပဵၼ်ၵေႃႉႁၵ်ႉၶဝ်။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ဢမ်ႇပဵင်းပေႃးၸႂ်လွင်ႈၸၢႆးသိူဝ်းမၼ်းလႆႈၵူၼ်းႁၢင်ႈလီၵႂႃႇတင်းသွင်ၵေႃႉၼၼ်ႉ။ မၼ်းပဵၼ်သင်ၵႂႃႇလႃႇၼႆႁႃႉ။ ၽူႈယိင်းတင်းၼမ်တင်းလၢႆၵေႃႈ ယူႇၸွမ်းမႂ်းမူတ်းၼႆႉ။ ၽူႈယိင်းႁၢင်ႈလီလၢႆလၢႆမွၵ်ႈၵေႃႈ ဢူဝ်း လီသေလၢႆၼႃႇၵေႃႈ။ ၵိုတ်းၶႃႈယူႇထႅင်ႈၵေႃႉၼိုင်ႈၼႃႇ ၽူႈယိင်းႁၢင်ႈလီ။ သူၼႆႉဢမ်ႇႁၢင်ႈလီ။ ယၢမ်းၼၼ်ႉ မၼ်းၵေႃႈၸင်ႇလၢတ်ႈဝႃႈ ပေႃးႁဝ်းတိုၵ်ႉမီးဢသၢၵ်ႈယူႇၼႆ ႁဝ်းတေဢမ်ႇပွႆႇႁႂ်ႈသူလွတ်ႈၵႂႃႇ။ ၸၢႆးသိူဝ်းမၼ်းၸင်ႇဝႃႈ သူၵႃႈသူဢမ်ႇပႆႇႁဵတ်းသင်ႁဝ်းၼႆႉ။ မိူဝ်ႈမၼ်းၸၢႆးလႆႈႁၼ်မၢၵ်ႇတႃၶဵဝ်ၸၢႆးသိူဝ်းမၼ်းယဝ်ႉၵေႃႈ မႅင်းမူၼ်းၶဵဝ် ၸၢႆးၵေႃႈပဵၼ်ဢၼ်ၵူဝ်သေ လႅၼ်ႈႁၢင်ႈပေႃးၶူတ်ႉတူတ်းပေႃးႁၢႆတႄႉၼင်ႇၵဝ်ႇ ၶႅပ်းတိၼ်ၵေႃႈသမ်ႉပေႃးဢမ်ႇတၼ်းလႆႈ။ မိူဝ်ႈလဵဝ်ၼႆႉ သူတႅပ်းတတ်းသဵၼ်ႈၸႂ်လႆႈယဝ်ႉႁႃႉ ဝႃႈတေလိူၵ်ႈၽႂ်ၼႆၼၼ်ႉ။ ၸႂ်ႈယဝ်ႉ လၢတ်ႈမႃးလႄႈ ဝႃႈသူတေလိူၵ်ႈၽႂ်ၼႆၼၼ်ႉ။ ႁဝ်းၵေႃႈယႃႇပေပဵၼ်တၢၼ်ႇၼႆႉယဝ်ႉ ၸၢင်ႈတေလိူၵ်ႈႁဵတ်းသင်။ ဢဝ်တင်းသွင်ၵေႃႉႁေ ဢမ်ႇလီႁိုဝ် ၵူၼ်းႁၢင်ႈလီလူင်ၸိူင်ႉၼႆ။ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပႂ်ႉဢွၼ်ၵၼ်သိုပ်ႇတူၺ်းထႅင်ႈၸိူဝ်းမႂ်ႇ တေမႃးၼႂ်းသေၵမ်းၶႃႈ။